ၸႃႇ ၸၢင်ႇပွင်ႇ ၶႅၼ်သေၸႃႇ သွင်ပၢႆ ၸ ၸၢင်ႇလႃႇ သႃႇလိူဝ်ၸႃႇ ၸၢင်ႇႁႅမ် ၸ ၼႃႇၵူတ်ႉ ၶႅၼ်သေၸႃႇ ၶူတ်ႇၼွၼ်း ၸ တိုပ်ႉၽၢင် ႁၢႆႉလိူဝ်ၸႃႇ ၸၢင်ႇမေႃ ၸ ႁဵတ်းၵၢၼ် လီသေၸႃႇ ၶၢၼ်တွပ်ႇ ၸ ႁွပ်ႈၶူဝ်းပၢႆႈ ႁၢႆႉလိူဝ်ၸႃႇ ထိင်းၸႃႇ ၸ ၶူတ်ႉငေႃး ၶႅၼ်သေၼႃႇ ႁိူၼ်းမေႃႈ သုင်သုင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႇၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ် ၽႃႈပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃးၵွပ်ႈပိူဝ်ႈ မၼေႃးၵမ်ႇ မၢၵ်ႇႁူဝ်ၸႂ် တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ၼဵၵ်းတိတ်းတၢမ်းယဝ်ႉၼႆၵေႃႈ ၶႅၼ်းတေႃႈ ၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄ ၽိင်ႈထုင်း တၢင်းႁၢင်ႈလီ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇၶႂ်ႈမွၵ်ႇၵေႃႈ ႁူႉႁၼ်ထိုင်ယဝ်ႉ ၼႂ်းၸႂ်ပဵၼ်ၸိူင်ႉႁိုဝ် သူတေၸၢင်ႈလိုမ်းၸႂ်ၵႂႃႇၼႆ ပွႆႇပၼ်ယဝ်ႉ ပေႃးဢၼ်ႁဵတ်းလႆႈတေႃႇပီႈ ၵေႃႈႁၵ်ႉၼွင်ႉႁႃတူၺ်းလူး။ သၢႆၶေႃးဢၼ်ၸၢႆးမၢဝ်ႇ ၽၢၵ်ႇတွၼ်ႈပုၼ်ႈတႃႇသူၼွင်ႉၼၼ်ႉ ၵၢင်ၸႂ်ႁၵ်ႉတႄႉလႄႈ ၸွင်ႇပၼ် တႄႇမိူဝ်ႈလဵဝ် ၼွင်ႉပေႃးၸၢင်ႈပီႈၵႂႃႇၵေႃႈ ၶိုၼ်းဝႆႉပဵၼ်တႃၵူပ်ႉၵူႈ။ သင်ဝႃႈထိုင်ပွႆးပၢင်ၶႅၵ်ႇၼွၼ်းမႃး တိုဝ်းယုမ်ႉလႄႈ တႃလိူၼ်သူ လိူၼ်လႅင်းယူႇၵေႃႈ ၸၢႆးမၢဝ်ႇ ဢမ်ႇၸၢင်ႈသိူဝ်းယူႇယဝ်ႉၼႂ်းၸႂ်။ ၽႂ်တေမႃးႁူပ်ႉၸွမ်းတေႃႇၽႂ် ပွႆႇပၼ်ယဝ်ႉ တၢင်းသုမ်းၼႆႉဝႆႉတႃႇပီႈ ၵေႃႈလဵဝ်ယိၼ်းသီႇၼႂ်းၸႂ်။ ပိူၼ်ႈ မႃးမွၵ်ႇဝႃႈ သၢဝ်ဢွၼ်ႇမၢဝ်ႇ ပီႈၸွမ်းမၢဝ်ႇပိူၼ်ႈမိူဝ်းယဝ်ႉ။ မိူဝ်ႈပီႈလႆႈငိၼ်းၶၢဝ်ႇၼၼ်ႉ ပွႆႇပၼ်ယဝ်ႉ တၢင်းသုမ်းၼႆႉဝႆႉတႃႇပီႈ ၵေႃႉလဵဝ်ယိၼ်းသီၼႂ်းၸႂ်။ သင်ဝႃႈသူႁၵ်ႉၵေႃႉမႂ်ႇ လိုမ်းပီႈယဝ်ႉ လိုမ်းလိုမ်းလႃႈ ပွၵ်ႈလိုၼ်းသုတ်း။ ဢမ်ႇၶႂ်ႈမွၵ်ႇၵေႃႈ ႁူႉႁၼ်ထိုင်ယဝ်ႉ ၼႂ်းၸႂ်ပဵၼ်ၸိူင်ႉႁိုဝ်။ သူတေၸၢင်ႈလိုမ်းၸႂ်ၵႂႃႇၼႆ ပွႆႇပၼ်ယဝ်ႉ ပေႃးဢၼ်ႁဵတ်းလႆႈတေႃႇပီႈ ၵေႃႈႁၵ်ႉၼွင်ႉႁႃတူၺ်းလူး။ သၢႆၶေႃးၼၼ်ႉ ၸၢႆးမၢဝ်ႇ ၽၢၵ်ႇတွၼ်ႈပုၼ်ႈတႃႇသူၼွင်ႉၼၼ်ႉ ၵၢင်ၸႂ်ႁၵ်ႉတႄႉလႄႈ ၸွင်ႇပၼ် တႄႇမိူဝ်ႈလဵဝ် ၼွင်ႉပေႃးၸၢင်ႈပီႈၵႂႃႇၵေႃႈ ၶိုၼ်းဝႆႉပဵၼ်တႃႇၵူပ်ႉၵူႈ။ သင်ဝႃႈထိုင်ပွႆးပၢင်ၶႅၵ်ႇၼွၼ်းမႃး တိုဝ်းယုမ်ႇလႄႈ ပွၵ်ႈလိုၼ်းသုတ်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ပွင်ၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅင်လၢႆ ပိၼ်ႇလၢႆ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵႂၢမ်းလီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၽွင်းယၢမ်းတိုၵ်ႉဢုပ်ႇဢူဝ်းယူႇၵေႃႈ တေဢမ်ႇလႆႈဢုပ်ႇၸွမ်းၵၼ်၊ ၽွင်းယၢမ်းပိုတ်ႇၽုၺ်ႇၵႂၢမ်းၵေႃႈ တေလႆႈဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ လႅၵ်ႈလၢႆႈ ပၢႆးႁူႉပၢႆးႁၼ် ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ။ ဢမ်ႇၼၼ်ၵေႃႈ ၶိင်ႇၼႃႇလီႇ ၵွင်မွင်းယၢမ်း တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈလႆႈၶႃႈ။ ထွမ်ႇတၢင်းၼႆႉဢေႃႈ၊ တိုၵ်ႉထွမ်ႇယူႇလီလီ ႁၢႆလၢႆပႅတ်ႈ ပေႃႈၸေးလေး ယၢမ်ႈထွမ်ႇတၢင်းၼႆႉဢေႃႈ၊ သဵင်ပေႃႈၸေးလေး ႁၢႆလၢႆၵႂႃႇတၢင်းလႂ်ပႅတ်ႈၶႃႈ။ တၢင်းၼႆႉ ဢမ်ႇလႆႈယိၼ်းမႃးလၢႆဝၼ်းယဝ်ႉဢေႃႈ။ ၶွပ်ႈၶုၼ်မုၼ်တၢင်ႇ ၵျေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တီႈလႆႈပွင်ႇၸႅင်ႈလႅင်းပၼ်ၼေႃႈ။ ႁူပ်ႉထူပ်းၺႃးၵၼ် ဝၼ်းၽိတ်ႉၼင်ႇၼႆ ႁႃႉ လူဝ်ႇလူဝ်ႇလူဝ်ႇ မႄႈထဝ်ႈတီႈယူႇတၢင်းမႄႈတႅင်ၼေႃႈ။ ယဝ်ႉၵေႃႈ မႄႈထဝ်ႈတီႈယူႇတၢင်းမိူင်းၽၢင် တီႈယူႇတၢင်းမႄႈသၢႆ ႁၼ်ၶႃလၢႆးထႅင်ႈဢေႃႈ ပေႃႈၸေးလေး ပေႃးဝၼ်းၽိတ်ႉၼင်ႇၼႆ။ ပဵၼ်ၼင်ႇၼၼ်ၶႃႈၼႄႇ မႄႈထဝ်ႈၼေႃႈ။ ႁဵတ်းသင်ဢႃႈ ထိုင်ႁၼ်ၶႃလၢႆး။ ဢလူဝ်း ပေႃႈထဝ်ႈပိူၼ်ႈပတ်ႉၶႅပ်းပႂ်ႉထႃႈ ပိုတ်ႇၽုၺ်ႇဢွမ်လူမ်း ပႂ်ႉၵႃႈၸွမ်းသဵင်ၵွင်သဵင်မွင်း ဝၼ်းၽိတ်ႉ တီႈပေႃႈၸေးလေးပိုတ်ႇၽုၺ်ႇပၼ်ၶႃႈ။ ၸူမ်းၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ပိူၼ်ႈတေလႆႈမူၼ်ႈပျေႃႇ ပျေႃႇတင်းတူဝ် ပျေႃႇတင်းၸႂ် လႆႈယုမ်ႉယုမ်ႉယၢႆႇယၢႆႇ ၼႃႈႁိူၼ်းတႃယေး ဢမ်ႇတႅၵ်ႇယၢႆႈယုင်ႈယၢႆႈတေႃႇၵၼ် ဢမ်ႇပေႉၵိၼ်ၵၼ် လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ၵွပ်ႈပိူဝ်ႈဝႃႈ ပေႃးႁူပ်ႉထူပ်းၺႃးၵၼ် ပဵၼ်ဝၼ်းၽိတ်ႉၵေႃႈ တၵ်းတေလႆႈဢဝ် သဵင်ၵွင်မွင်းတႆး ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး လေႃႇမုၼ်တူၼ်ၸႂ်ပၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးမဝ်ႇၵႃႇ။ ဢလူဝ်း မိူဝ်ႈၼႆႉၵေႃႈ ၵျိူဝ်းၸႃး လေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ၸိုဝ်ႈဝႃႈ သၢႆၶေႃး။ ၵွပ်ႈပိူဝ်ႈဝႃႈ ၽွင်းယၢမ်း ၽူၼ်ယၢၼ် ၶၢဝ်းၵတ်းၸမ်တေမႃး ၼမ်ႉၼၢႆးၸမ်တေယွႆႉ ၼင်ႇၼႆၵေႃႈ ပေႃးလႆႈယိၼ်းၶေႃႈၵႂၢမ်းၼင်ႇၼႆယဝ်ႉၵေႃႈ တေလႆႈၶုၵ်းၶူၼ်ႉဝူၼ်ႉထိုင် တၢင်းႁၵ်ႉၶွင်ၽၢၼ်ပဵၼ်ၵူၼ်း မၢဝ်ႇသၢဝ်ၵေႃႈယဝ်ႉ ပဵၼ်ႁၢင်ႉပဵၼ်မၢႆႈၵေႃႈယဝ်ႉ တေမီးတၢင်းၵျိူၵ်ႈတေႃႇၵၼ်၊ ၵျိူၵ်ႈယဝ်ႉ ၼင်ႇႁိုဝ်တေယဵၼ်းပဵၼ်တၢင်းႁၵ်ႉ၊ တၢင်းႁၵ်ႉယဝ်ႉ ၼင်ႇႁိုဝ်တေယဵၼ်းပဵၼ်တၢင်းမဵတ်ႉတႃႇ ယူႇလူၺ်ႈၵၼ် တႅပ်းတတ်းဢဝ်ၵၼ်ပဵၼ်ၽူဝ်ပဵၼ်မေး၊ တႄႇၼႃႈႁိူၼ်းတႃယေးၵေႃႈ ဢမ်ႇလႆႈပႂ်ႉထႃႈၵိၼ်ၵၼ် ဢမ်ႇလႆႈပေႉၵိၼ်ၵၼ်၊ ၸွႆႈၵၼ်ႁဵတ်းဢၢင်ႈသၢင်ႈပွင် ၽူဝ်ၵေႃႈႁဵတ်း မေးၵေႃႈႁႃ ၽူဝ်ၵေႃႈႁဵတ်း မေးၵေႃႈၵဵပ်း ၼႃႈႁိူၼ်းတႃယေး ၼင်ႇႁိုဝ်တေၵေႃႇတင်ႈပုၵ်းတင်ႈယဝ်ႉ မီးလုၵ်ႈလၢင်းလုၵ်ႈလၢၼ်ၼႆၵေႃႈ ပဵၼ်ပေႃႈထဝ်ႈမႄႈထဝ်ႈ ပဵၼ်ထဝ်ႈဝၢၼ်ႈထဝ်ႈၼႃး ပဵၼ်ၽွၼ်းလီတေႃႇၵူၼ်းဢမျႃး ပဵၼ်ၸွင်ႈၽိူၵ်ႇထီးငမ်း ဢဝ်ၽိင်ႈထုင်းတၢင်းႁၢင်ႈလီ လွင်ႈၽႃႇသႃႇ သႃႇသၼႃႇ ဢုပိူင်ႇတူဝ်ၸဝ်ႈၵဝ်ႇ ၼႃႈႁိူၼ်း ၼႃႈၵၢၼ်ၼႃႈဝၢၼ်ႈ ၶိုၼ်ႈယႂ်ႇတူဝ်းတွၼ်း တဵတ်ႈယဵၼ်မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇၵႂႃႇၼႃႈ။ ၶိူဝ်းတႆးႁဝ်း ထိုင်ဢဝ်ၽိင်ႈထုင်းတၢင်းႁၢင်ႈလီလႄႈ ၵၢၼ်သႃႇသၼႃႇ ဢဝ်မတ်ႉၵိုၵ်းလူၺ်ႈၵၼ်ဝႆႉ ၵွပ်ႈပိူဝ်ႈဝႃႈ ဢမ်ႇၶႂ်ႈႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမိူၵ်ႈ လႆႈၵျၢမ်း လႆႈႁႅမ် လႆႈငႅၼ်း လႆႈယႃႉ လႆႈတဝ်ႈ လႆႈၵဝ်းတေႃႇၵၼ်။ ပိူၼ်ႈဢမ်ႇၶႂ်ႈမၼ်းပဵၼ် ထိုင်ႁႂ်ႈပီႈၼွင်ႉတႆး လႆႈမီးတၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ပေႃႈမႄႈၵေႃႈ တေလႆႈပဵၼ်တီႈတႅၵ်ႇတီႈတူၺ်း တေႃႇလုၵ်ႈတေႃႇလၢၼ် ပဵၼ်ၼင်ႇၼႆၶႃႈ။ ပၢႆပေႃးယွၼ်းမွၵ်ႇလၢတ်ႈပၼ်ၶႃႈ။ ဢလူဝ်း တေဢဝ်ၼႆႉၵႂႃႇၼေႃႈ။ ပေႃးတေဢဝ်ဝၼ်းတၼင်းၼူၺ်ႇ ၸၼေႇ ဝၼ်းသဝ် တီႈ 15 တၼင်းၼူၺ်ႇ တီႈ 16 လိူၼ် 12 လွင်ႈ 9 ၶမ်ႈ ဝၼ်းထီႉ 14 ၼေႃႈ 12 လွင်ႈ 10 ၶမ်ႈ 11 ၶမ်ႈၼႆႉ ၵမ်းၼၼ်ႉၵေႃႈ တၢင်းၵတ်းၵေႃႈ တေၵတ်းလူင်းမႃး ပီႈၼွင်ႉႁဝ်းၶႃႈ။ မၼ်းတေယွမ်းၵႂႃႇ 20 ယဝ်ႉဢႃႈ ၵူႈမိူဝ်ႈၵူႈဝၼ်းၼႆႉ တၢင်းၵတ်းမၼ်းယူႇတီႈ 20 ပၢႆယူႇ။ ၵူၺ်းၼႃႇဝႃႈ တေဢဝ်ဝၼ်းထီႉ 15 16 ၵႂႃႇၼႆႉ တၢင်းၵတ်းၵေႃႈ တေယွမ်းၵႂႃႇ 20 ယဝ်ႉ တေယူႇမွၵ်ႈ 15 16 17 ၼႆၸႃႉ ၸိူဝ်းၼႆႉ ၸိူဝ်းၸႃႉယူႇၼိူဝ်လွႆ ယႃႇပေလိုမ်းၶႃႈၼေႃႈ။ သိူဝ်ႈၼႃၶူဝ်းၼႃ တၢၼ်ႇလီ မီးမုၵ်ႉၽႆးၼႄႇ သိူဝ်ႈၶူဝ်းလဵင်းၵေႃႈ ဢဝ်တၢၵ်ႇလႅတ်ႇဝႆႉ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ႁဝ်း တေဢမ်ႇလႆႈၸပ်းယေႃးၵႃႇ တေဢမ်ႇလႆႈတူၵ်းတၢင်းၶၼ်ၸႂ် တေလႆႈယူႇလီၵႂႃႇ ဢမ်ႇဝႃႈၽူႈယႂ်ႇၵူၼ်းလူင်ၵေႃႈယဝ်ႉ။ ပၢႆပေႃးမွင်ၵေႃႉ ၽိတ်းမေး ၸလမ်ႁင်းမေး ဢဝ်ၽႃႈၵွပ်ႇ ဢဝ်မွၼ်ႁူဝ် ၵႂႃႇၼွၼ်းတၢင်းၼွၵ်ႈ ၼွၼ်းၵႃႈလၢင်ႈ ၵႂႃႇပၢႆႈၵႂႃႇၼွၼ်းတီႈထဵင်ၼႃးဝႃႈ ပၢႆႈၵႂႃႇၼွၼ်းႁႆႈၼႂ်းသူၼ်ဝႃႈ ၼႅတ်ႈမိူဝ်းႁိူၼ်းၼႃး ပေႃးဢမ်ႇၶႂ်ႈၼွၼ်းၵတ်း ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၵေႃႈ ၸလမ်ႁင်းၽူဝ် တေႃႇဢဝ်ၽႃႈၵပ်းမွၼ်ႁူဝ် မႃးၼွၼ်းတႃႈလၢင်ႈႁိူၼ်း ၸႃႉၸိူဝ်းၼႆႉ ၼႅတ်ႈ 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 ၶဵဝ်ႈယွမ်းတေႃႇၵၼ် ယႃႇပေၸလမ်ႁင်းၵၼ် ၵေႃႈတေၶဝ်ႈၵၢဝ်းၵတ်းယဝ်ႉ ပေႃးဢမ်ႇၶႂ်ႈၼွၼ်းၵတ်း ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇတွၼ်ႈပၼ်ပီႈၼွင်ႉတႆးႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ပဵၼ်ဝၼ်း ပွၵ်ႈတႃႇႁူႉ ဝၼ်းပုတ်ႉ တီႈ 12 ၶႃႈ ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 12 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ် 12 ၼႆႉ ပွင်ႇဝႃႈပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းဢႅၵ်ႇၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ဝၼ်းဢၢင်ႇၵႃႇ ဝၼ်းၵၢၼ်းဝၼ်းလဵဝ်။ ၶဝ်ပဵၼ်ၵူၼ်းဝၼ်းဢၢင်ႇၵႃႇ ဝၼ်းၵၢၼ်း တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 12 ဢဝ်ၸူၵ်ႈဢဝ်လၢပ်ႈ တေတႆႈပႅတ်ႈလွႆးၵဵဝ်ႇ ဢၼ်ၵဵဝ်ႇပိူဝ်ႈပႅတ်ႈလူး ၸွင်ႇတေလႆႈလီၵူဝ်းၵႆႇတႆႈၼႃႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင်း တူၵ်းထွင်ႇယူႇၼႂ်းသၽႃႇဝဢယွႆႇ ဢႃႇယုဝႃႇသ ၵႃႈႁိုဝ်သေတႃႉၼႆၵေႃႈ လႆႈၵူဝ်းၵႆႇတႆႈယဝ်ႉ တေပဵၼ်ပုၼ်ႈၽွၼ်းလီၼႃႇ။ တႃႇႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင်း တူၵ်းထွင်ႇယူႇတီႈလႂ်ၵေႃႈ ၼင်ႇႁိုဝ်တေယူႇလီမၢၵ်ႈမီး လႆႈၵိၼ်လိူင် လူႇလိူင် ၼုင်ႈလိူင် လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ၼင်ႇႁိုဝ်ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈတေမႅတ်ႉတႃႇဢီးလူ တင်းသူတင်းႁဝ်း ပၢၼ်ပဵၼ်ၵူၼ်းႁဝ်း လႆႈယုမ်ႉယုမ်ႉယၢႆႈယၢႆႈ ဢမ်ႇလႆႈတႅၵ်ႇ ဢမ်ႇလႆႈယၢႆႈတေႃႇၵၼ်။ တႆႈဢဝ်ၸူၵ်ႈဢဝ်လၢပ်ႈ သွၵ်ႈၵျႃႉ ဝၼ်းသုၵ်း တီႈ 14 ၸၼေႇ ဝၼ်းသဝ် တီႈ 15 တၼင်းၼူၺ်ႇ ဝၼ်းတိတ်ႉ တီႈ 16 လိူၼ် 12 လွင်ႈ 9 ၶမ်ႈ 10 ၶမ်ႈ 11 ၶမ်ႈ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မႅတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူၺ်းၼႃႇဝႃႈ တႃႇတီႈတေတႆႈလွႆးၵဵဝ်ႇ ဢၼ်ၵဵဝ်ႇပိူဝ်ႈပႅတ်ႈ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇ ၵဵဝ်ႇၸတႃႇဝုတ်ႉၵၢမ်ႇဢူၼ်ပိူဝ်ႈ ၶိင်းသထေး ၼၢႆးသထေး တင်းၽူဝ်တင်းမေး မီးတၢင်းပထၼႃႇ ပၵ်းပိူင်ယိူင်းမၢႆ ဢဵၼ်းဢၢၼ်းတီႈတေယူႇလူၺ်ႈ တၢင်းယူႇလီ ဢဵၼ်းဢၢၼ်းတီႈတေယူႇလူၺ်ႈၵၼ် တင်းၽူဝ်တင်းမေး တင်းၼႃႈႁိူၼ်းတႃယေး တေလႆႈယူႇလူၺ်ႈ ဢုၵ်ႉၸႃႇပိၵ်ႉၸေး တင်းသုၶၶျၢမ်းသႃႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈၵေႃႈတေတႆႈပႅတ်ႈၵၼ်တင်းၼမ်။ လိူၼ် 12 တေၵႂႃႇလပ်းသုတ်းသဵင်ႈ သၵ်ႉၵရဵတ်ႈပီတႆး ႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်း တီႈ 20 လိူၼ် 12 လွင်ႈ 15 ၶမ်ႈ လိူၼ်ၵူပ်ႉလပ်းၵိၵ်ႉ လပ်း 15 ၶမ်ႈ ဝၼ်းၼၼ်ႉ တႆႈပႅတ်ႈ ၸုမ်ႈၽႂ်ၸုမ်ႈမၼ်း ၵေႃႉၸုမ်ႈၸုမ်ႈသေလႄႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ပေႃႈမၢၵ်ႇၶွၼ်ႇမၢၵ်ႇႁၢၼ် မႄႈမၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်း တီႈႁဝ်းၶႃႈလႆႈမႃးၸွမ်း တဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉၶႃႈ။ ဝၼ်းၼၼ်ႉ ဢဝ်လႅမ်ႈၸေးလိူင် မႅတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ၵူဝ်းၵႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီဢေႃႈ။ ယဝ်ႉၵေႃႈ တႃႇတီႈတေတႆႈဢဝ်ၶိုၼ်းၵေႃႈ တႆႈဢဝ်ၼႂ်းဝၼ်းသွၵ်ႈၵျႃႇ ဝၼ်းသုၵ်း တီႈ 21 ယဵပ်ႇယၢင်ႈၶဝ်ႈၵႂႃႇ ၼႂ်းလိူၼ်ၸဵင်မႂ်ႇၶိုၼ်ႈ 1 ၶမ်ႈ ဝၼ်းတဵင်ႇငဝ်ႈၶဝ်ႈ သၵ်ႉၵရဵတ်ႈပီမႂ်ႇတႆး 2120 ၼီႈ။ ဝၼ်းၼၼ်ႉ တႆႈဢဝ်ၶိုၼ်း ၵၢင်ၼႂ်လႆႈၵၢင်ၶမ်ႈလီ။ ဝၼ်းတႆႈဢဝ်ၶိုၼ်း ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မႅတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ၵူဝ်းၵႆႇၽႆးၸပ်းတဵၼ်းတႆး ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ပွၵ်ႈတွင်ႇႁူးဝၼ်းပုတ်ႉ ၸိူဝ်ႉၶိူဝ်းတႆး ပိူၼ်ႈလိမ်ႇလႄႇၵၼ်ႁဵတ်းပွႆးမႃႇသႃႇ ပၢင်သွမ်းၽင်ၽီ ၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတွင်ႇႁူး ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇႁႂ်ႈမီးပၢင်ပွႆး ဢမင်ႇၵလႃႇမႃႇသႃႇ ပၢင်သွမ်းၼေႃႈ။ မိူဝ်ႈၼႆႉ တၢင်းတိမ်ႇလီ တူၵ်းသႂ်ႇတီႈႁိူၼ်းဢေႃႈ၊ ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇ၊ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်။ ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈၽႆး၊ ဢမ်ႇလီတႄႇၸႃႉ ၽဝ်ထၢၼ်ႇ ၽဝ်ႁႆႈ ၽဝ်သူၼ် ၽဝ်ထုၼ်ၵေႃႈယဝ်ႉ ဢမ်ႇပဵၼ်ပုၼ်ႈၽွၼ်းလီ။ ၽီၵိၼ်ၵႆႇ ဢမ်ႇလီတႄႇၸႃႉသိုဝ်ႉၵႆႇၶႆႇ ၵႆႇၶၼ် ၵႆႇတေႃႇမႃးလဵင်ႉ လႄႈၵေႃႈ ပၢႆႈဢမ်ႇပေႃး။ မိူဝ်ႈၼႆႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လီငိူင်ႉဝႄႈၶႃႈ။ ၸႃႉၸိူဝ်းၼႆႉ တႃႇပုၼ်ႈပုၼ်ႈၽွၼ်း ႁဵတ်းႁႅၵ်ႈလႆႈမိူဝ်ႈၼႆႉ ၵွပ်ႈပိူဝ်ႈၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈၵဝ်ႈ ၸိုဝ်ႈဝႃႈ သမၼယၢမ်း ယၢမ်းလီ လူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ပတ်းပတ်းၽဵဝ်ႈၽဵဝ်ႈ ၵၢၼ်ၵျွင်းႁွင်ႈဝတ်ႉ ၸွမ်းဝၢင်းၵျွင်း ၸွမ်းၼိူဝ်ၵၢၼ်ၼိူဝ်ၵျွင်း ထမ်ႇမယူင်ႇ ဝိႁႃရ တေလီတေၵျႃႉ ၸိူဝ်းၸႃႉ တၵႃႇထဝ်ႈဝၢၼ်ႈထဝ်ႈၼႃး သြႃႇသမႃး ပိူၼ်ႈတေပႃးၵၼ် ၸုတုမ်ပွင်း လေႃးမႅတ်ႉတႃႇ လွင်းသွမ်း ၼႂ်းၽွင်းယၢမ်းလႅၵ်ႈလၢႆႈ သၵ်ႉၵရဵတ်ႈပီတႆးၵၼ် ပိူၼ်ႈၵေႃႈတေပတ်းၽဵဝ်ႈၵၢၼ်ၵျွင်းၵၼ် ႁွင်ႉၶႂၼ်ၶႂၼ်ၵေႃႈမႃးယူႇဢေႃႈ မိူဝ်ႈၼႆႉ ပေႃးလွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် ၶႅမ်ႉၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တိမ်ႇပႆသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃး ပဵၼ်ဝၼ်းမႁႃႇသလေႃးၵ ပူႇႁူဝ်ၶၢဝ်ၶႃႈ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၽတ်ႉတရတိတ်ႉထိၶႃႈ။ တၢင်ႇၸိုဝ်ႈမႂ်ႇ လၢႆႈၸိုဝ်ႈမႂ်ႇ ၶႅမ်ႉၼႃႇၶႃႈ ဝၼ်းမိူဝ်ႈၼႆႉၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ် ၶႅပ်းတိၼ်လႆႈလီဢေႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ ပၢႆႈဢမ်ႇပေႃးမိူဝ်ႈၼႆႉၶႃႈ။ ၸိူဝ်းၸႃႉပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၸႃႉၸိူဝ်းၼႆႉၼေႃႈ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢမ်ႇ မိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မႅတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႆႇၽႆးၸပ်းတဵၼ်းတႆႈလႆႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ဝၼ်းပႅတ်ႈ ဝၼ်းမျၢတ်ႈဝၼ်းမၢၼ် ၸႃႉၸိူဝ်းၼႆႉ ပေႃးႁဝ်းမေႃၼပ်ႉတွၵ်ႇ သွၼ်တွၵ်ႇ မေႃလူမေႃတူၺ်းယဝ်ႉ မေႃၼပ်ႉယမ် မေႃၵူဝ်းၵႂႃႇယဝ်ႉ ဝိၼ်ဝၢႆႇၵႂႃႇတၢင်းလႂ် ၼႂ်းၵႄႈၵၢင်ၵမ်ႇၽႃႇ လေႃးၵ လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ပေႃးႁဝ်းမီးတၢင်းႁူႉတၢင်းမေႃ လွင်ႈၸႃႉၸိူဝ်းၼႆႉ မွင်းပွၵ်ႈႁဝ်း ၸိူင်ႉၼင်ႇဝႃႈ ႁဝ်းၸၢင်ႈႁႂ်ႈပိူၼ်ႈမႃးပူၵ်းႁိူၼ်းႁဵတ်းႁိူၼ်းႁဝ်း ပိူၼ်ႈမီးတၢင်းၼပ်ႉယမ် မီးတၢင်းယုမ်ႇယမ်ႁႅင်း ပိူၼ်ႈဢဝ်ၵမ်ႈပိူၼ်ႈတၼ်းဝႃႈ ၸႃႉၸိူဝ်းၼႆႉ လႃႈလီပူၵ်းႁိူၼ်းပၼ်ႁဝ်း။ ၵမ်းလိုၼ်းသုတ်း ၵေႃႉတီႈယူႇႁိူၼ်းၼၼ်ႉ ပဵၼ်ၽႂ်လႃႇ ပဵၼ်တူဝ်ႁဝ်းၼႄႇၶႃႈ။ ၽူဝ်မေးႁႆႈမၢၵ်ႇတႃမိုဝ်းၵၼ် ၵူႈၶမ်ႈၵူႈၼႂ် လုၵ်ႈလၢင်းၵေႃႈ ဢမ်ႇၶႂ်ႈယူႇႁိူၼ်းယူႇယေး လႃႈလီႁဵတ်းၵႂႃႇ ၸွင်ႇႁၼ်ၶႃႈ။ တၢင်းတီႈလိူၵ်ႈယူၺ်းတူၺ်းဢဝ် ႁဵတ်းၸိူင်ႉၼင်ႇႁိုဝ် ၵွပ်ႈႁႅင်းႁဝ်းထိုင်လႆႈႁဵတ်းလိူၼ်ၵူပ်ႉ ၼင်ႇတီႈလႆႈသပ်းလႅင်းပၼ်ယူႇတႃႇသေႇ။ ပေႃးၸိူင်ႉၼင်ႇၼၼ် ႁဝ်းပဵၼ်ၸဝ်ႈၶွင်ငိုၼ်းၶမ်း တင်းၽူဝ်တင်းမေး ၵေႃႈလူဝ်ႇတိူင်ႇပၢင်ႇၵၼ် တၢၼ်ႇလီပူၵ်း တၢၼ်ႇလီၶိုၼ်ႈ တၢၼ်ႇလီႁဵတ်းႁႅၵ်ႈဝၼ်းလႂ် တေပဵၼ်ပုၼ်ႈၽွၼ်းလီၶႃႈ။ တၢင်းပဵၼ်ယူႇၸႃႉၸိူဝ်းၼႆႉ ဢမ်ႇၸႂ်ႈလႆႈဝႃႈ မၼ်းတေၵိူတ်ႇၶိုၼ်ႈၵမ်းလဵဝ် ၼႂ်းမိူဝ်ႈၼႆႉမိူဝ်ႈၽုၵ်ႈၶႃႈ။ မွင်လွင်ႈမွင်မဵဝ်းၼႆႉ မၼ်းၵေႃႈတေ ပီၼႆႉၼႄႇ ပီၼႃႈၼႄႇ လိူၼ်ၼႆႉၼႄႇ လိူၼ်ၼႃႈၼႄႇ ထႅင်ႈ 3 ပီတၢင်းၼႃႈ 4 ပီတၢင်းၼႃႈၼႄႇ မိူဝ်ႈလုၵ်ႈလၢင်းႁဝ်း တၢၼ်ႇလီတႄႇၼႃႈႁိူၼ်းတႃယေး တၢၼ်ႇလီႁၼ်ၼႃႈလုၵ်ႈၶူၺ်လုၵ်ႈပႂ်ႉယဝ်ႉၼႄႇ တၢင်းသုၵ်ႉသၵ်ႉမၼ်းၵႆႉၸွမ်းမႃး။ ၵူၺ်းၼႃႇဝႃႈ တၢင်းၵဵဝ်ႇၸႃး တၢင်းယုမ်ႇယမ်ၼပ်ႉယမ်ၸႃႉၸိူဝ်းၼႆႉ တီႈၶဝ်ပေႃႇၸေးလေးပၢၼ်ၵဝ်ႇ ပိုၼ်ၽႄႈပျႃးၼႄပၼ်ၵၼ် ၵူႈမိူဝ်ႈၵူႈဝၼ်း ၼင်ႇႁိုဝ်တၢင်းတေၸႃႉႁဵတ်းႁႅၵ်ႈ တေလီတေမျၢတ်ႈၵႂႃႇ မၵ်းမၼ်ႈမၼ်ႈၵိုမ်းယဝ်ႉ လီတၢင်းတေဢဝ် တၢင်းပေႃႈတၢင်းမႄႈ လီတေႃႇၸူဝ်ႈလုၵ်ႈၸူဝ်ႈလၢၼ် ၸူဝ်ႈၵၢပ်ႈၸူဝ်ႈပၢၼ် ၵႂႃႇဝၼ်းတႃႇမိူဝ်းၼႃႈ ၵူၼ်း 10 ၵူၼ်း ပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး တၢင်းၵျၢင်ႉလီၵမ်လီယဝ်ႉ တႃႇၶဝ်တီႈတေလႆႈယူႇၸေႉၸိမ်ႇ တႃႇတီႈတေလႆႈၸႂ်ႉၸၢမ်ႇၸေႉၸိမ်ႇ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ပဵၼ်ႁိူၼ်းပဵၼ်ယေး မၵ်းမၼ်ႈမၼ်ႈၵိုမ်းၵႂႃႇၼႃႈ မီးလုၵ်ႈယဝ်ႉ မီးလၢၼ် မီးလၢၼ်ယဝ်ႉ မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ၸေႇတၼႃႇပဵၼ်ၼင်ႇၼႆၶႃႈ။ ထိုင်လႆႈပိုၼ်ၽႄႈပျႃးၼႄပၼ်ၵၼ် မွင်ၵေႃႉလႃႈလီယိူင်ႈပိူၼ်ႈၵႂႃႇ ၵူၼ်းၵျႃႇပၢၼ်ႇ ၵူၼ်းဢင်းၵိတ်ႉ ပိူၼ်ႈတမ်းတူၺ်းလိူၼ်လၢဝ် ပေႃးၸေးလေးၸႂ်ယဝ်ႉ ဢၼ်ၼၼ်ႉပိူၼ်ႈဢိမ်ႇပိူၼ်ႈၸၢၼ်ႈယဝ်ႉၶႃႈ။ ပိူၼ်ႈတေဢဝ်ငိုၼ်းၶမ်းပိူၼ်ႈမႃး လႄႇမူၼ်ႈလႄႇပျေႃႇ ႁိူၼ်းလင်ၼၼ်ႉ ပိူၼ်ႈသိုဝ်ႉ ပိူၼ်ႈတေယူႇၵႃႈႁိုဝ် ယူႇၽၢၵ်ႇပီၵူၺ်း 6 လိူၼ် ပိူၼ်ႈၵေႃႈပႅတ်ႈယဝ်ႉဢႃႈ ပိူၼ်ႈၵေႃႈၵႂႃႇထႅင်ႈယဝ်ႉဢႃႈ။ ၵွပ်ႈပိူဝ်ႈငိုၼ်းၶမ်းပိူၼ်ႈၼမ် ပိူၼ်ႈဢမ်ႇဢၼ်တႃႇတီႈတေယူႇတေႃႇၸူဝ်ႈတေႃႇပၢၼ်။ ဢင်းၵိတ်ႉပိူၼ်ႈမႃး ပိူၼ်ႈယူႇ 3 ပီ ပိူၼ်ႈဝႃႈ တၢင်းတီႈၼႆႈယူႇၸၢၼ်ႈယဝ်ႉဝႃႈ ပိူၼ်ႈၵေႃႈတေၶၢႆႉၵႂႃႇထႅင်ႈတၢင်ႇတီႈ ၵွပ်ႈပိူဝ်ႈပိူၼ်ႈမီးငိုၼ်းၶမ်းယူႇတႃႇသေႇ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ တၢင်းတီႈတၢင်းတၢင်ၶွင်ႁဝ်း ဢၼ်ဝႃႈၼၼ်ႉတႄႉ ပီႈၼွင်ႉတႆးႁဝ်းၵေႃႈယဝ်ႉ ပီႈၼွင်ႉယူၼ်းၵေႃႈယဝ်ႉ ပီႈၼွင်ႉထႆးၵေႃႈယဝ်ႉ ပိူၼ်ႈဢဵၼ်းဢၢၼ်းတီႈတေႁႂ်ႈလုၵ်ႈလၢၼ်ၼၼ်ႉ မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးၵႂႃႇၼႃႈ ဢမ်ႇႁႂ်ႈလုၵ်ႈလၢၼ် လႆႈၽၢၼ်တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ၼင်ႇႁိုဝ်တေလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ လိူၼ်လၢဝ် လိူၼ်လႅတ်ႇ တီႈယူႇၼိူဝ်ၵၢင်ႁၢဝ်ၶႃႈ။ ဢၼ်ၼႃႈလိူၼ်လႅဝ် ဢၼ်ၼႃႈလိူၼ်လၢဝ် လိူၼ်မႂ်ႇ လိူၼ်လွင်ႈ ဢၼ်ၼႃႈၶွင်လႅတ်ႇ ဝၼ်းထီႉ 1 ထီႉ 2 ထီႉ 3 ထီႉ 4 ထီႉ 5 တေႃႇပေႃးထိုင်ဝၼ်းထီႉ 30 31 ၼႆႉ ဢၼ်ၼႃႈၶွင်လႅတ်ႇ မၼ်းမႃးၸုတုမ်ပွင်လေႃးၵၼ်ယဝ်ႉ တေပဵၼ်ပုၼ်ႈၽွၼ်းလီ တေႃႇၽူႈလႆႈၵျၢင်ႉလႆႈၵမ် လႆႈၼပ်ႉယမ်ၵူဝ်းၵႂၢႆႇ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇၼႆႉၶႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇၽႂ်ၸပ်းတဵၼ်းတႆႈ ပေႃးပဵၼ်တီႈၵျွင်းပုၵ်ႉၸေႃႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇႁူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈၵေႃႈ လိူၵ်ႈယွႆႈတူၺ်းဢဝ်ၵေႃႉလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈၼႃႈ တီႈၵဝ်ႇဝႃႈ သႅင်ႇၶၢႆၶူဝ်းလူႇဝႃႈ ဢမ်ႇၸႂ်ႈႁေတီႈၶႃႈၼႃႈ မွင်ၵေႃႉၺႃးပိူၼ်ႈပႅတ်ႉပိူၼ်ႈလႅၼ်ၼေႃႈ။ ၶွင်တႄႉတႄႉ ပုၵ်ႉၸေႃႇလႆႈ ၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ်ၶႃႈ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် သႅင်ႇတီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်ႉ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈၼၼ်ႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၼေႃႈ။ ပီႈၼွင်ႉတၢင်းဝၢၼ်ႈလၵ်ႉထႆးမွၵ်ႇ ၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇပုၵ်ႉၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ၵႂႃႇပုၵ်ႉၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၶႃႈ သွၵ်ႈၵျႃႇ ဝၼ်းသုၵ်း ထီႉ 14 ၼႆႉ ၶႅမ်ႉၼႃႇ ပဵၼ်ဝၼ်းႁူဝ်ၶဝ်ႈပႃး ႁူပ်ႉထူပ်းၺႃးပဵၼ်လိူၼ် 12 လွင်ႈ 9 ၶမ်ႈၼေႃႈ။ ၼႂ်းဝၼ်းၼၼ်ႉ ပဵၼ်ဝၼ်းႁူဝ်ၶဝ်ႈ ၶႅမ်ႉလီၼႃႇၶႃႈၼေႃႈ။ ၼႂ်းတႄႇ 8 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈၼႆႉ ၶႅမ်ႉလီၼႃႇ။ သိုဝ်ႉလူတ်ႉလႃးၵႃးၶီႇမႃး ဝၢႆႇၵွၵ်းႁူဝ်ၶဝ်ႈ ယႃႇပဵၼ်သုတ်းၵွင်လင်ၶဝ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ ပုၵ်ႉၸေႃႇလႆႈ ၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွင်ဝဵင်းဢေႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႃႈလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း လႆႈတီႈပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူးၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင် ပုၵ်ႉၸေႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈ မႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးပုၵ်ႉၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈ ၸပ်းတၢင်းလူင်ၼႆႉၶႃႈ ၽၢႆႇလဵဝ်တင်းသေႇဝဵၼ်ႇ တီႈဝၢၼ်ႈမႄႈၼႃႉၵမ်းလဵဝ် ၸရိယႃးသိင်ႇၵိူဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉၵိူတ်ႇၽီမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇဝူတ်ႈၵၢမ်ႇဢူၼ်ႈပိူဝ်ႉ ၼွင်ႉတႃႉမႆႈၸႂ်ၸွမ်းၼႃႇ ၵူဝ်လႆႈလူႉသုမ်း ၵူဝ်လႆႈသုမ်းလိူတ်ႈသုမ်းၼိူဝ်ႉ ၵူဝ်လႆႈသုမ်းႁူသုမ်းတႃ သုမ်းၶႅၼ်သုမ်းၶႃ ၵူဝ်ဝႃႈၼႃႈႁိူၼ်းတႃယေး တႅၵ်ႇလႆႈတႅၵ်ႇယၢႆႈယုင်ႈယၢႆႈ ၵူဝ်လႆႈပၢႆႈပႅတ်ႈၵၼ်ၼႆလႄႈ ၵႂၢမ်းတႆးႁဝ်းပိူၼ်ႈႁွင်ႉဝႃႈ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉၵေႃႈ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈ ၸၼေႇသတိ လွင်ႈၽေးၶိူင်ႈၸၢၵ်ႈ။ ပီမူၼႆႉ မွင်တီႈမွင်တၢင်း ပိူၼ်ႈႁွင်ႉဝႃႈပီၸၢင်ႉ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေလႆႈၵူဝ်းၵႂၢႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ် ၼႂ်းဝၼ်းလိူၼ်လပ်း ပၢႆဢမ်ႇပေႃးလိူၼ် 12 ပဵၼ်လိူၼ်ႁူၺ်ႇသုင်သုတ်း လိူၼ်ႁူၺ်ႇလိုၼ်းသုတ်း တေၵႂႃႇလပ်းသုတ်းသဵင်ႈ ပဵၼ်ဝၼ်းတႃႇတီႈတေလႅၵ်ႈလၢႆႈ သၵ်ႉၵရဵတ်ႈပီတႆး။ ဢၢႆႈႁင် မိူဝ်ႈပီပူၼ်ႉမႃး လိူၼ်တင်း 12 ႁူၺ်ႇ 365 ဝၼ်း 366 ဝၼ်းၵေႃႈယဝ်ႉ ဢမ်ႇဝႃႈႁူဝ်လိူၼ် ႁူဝ်ဝူင်ႈ ႁူဝ်ဝၼ်း ႁူဝ်ၼႃႇလီႇ ၵွင်းမွင်းယၢမ်းလႂ် ၸႂ်ႁဝ်းတီႈႁဝ်းမီးတၢင်းပထၼႃႇ တႃႇတီႈတေႁဝ်းယူႇၵႂႃႇၵိၼ်ၵႂႃႇ ၼႂ်းပီတေမႃး ပီမႂ်ႇတႆး ၼင်ႇႁိုဝ်တၢင်းတုၵ်ႉၶ တူဝ်တုၵ်ႉၶ ၸႂ်တုၵ်ႉၶ ဢၼ်လႂ်တီႈႁဝ်းဢမ်ႇလူဝ်ႇတုၵ်ႉၶ တီႈပဵၼ်ဢၵုသူဝ်ႇ ဢပျတ်ႈ ႁဵတ်းၼႅတ်ႈႁႃမႅတ်ႈ မႅတ်ႈမၼ်းၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်းလႆႈမေႃးမေးၵၼ်ယူႇတႃႇသေႇ ႁဵတ်းလီဢမ်ႇလႆႈလီ ဝူၼ်ႉလီဢမ်ႇလႆႈလီ လၢတ်ႈလီဢမ်ႇလႆႈလီ တၢင်းၶီဢမ်ႇယၢၼ် တၢင်းၽၢၼ်ဢမ်ႇၽၢတ်ႇ ၼမ်ႉယၢတ်ႇၽွၼ်းလီဢမ်ႇၶႂ်ႈ ဢမ်ႇၸွႆႈႁႂ်ႈပၢၼ်ၵူၼ်း ပေႃးဢမ်ႇလႆႈၵိၼ်လိူင်ႇ လူလိူင်ႇ ၼုင်ႈလိူင်ႇ မိူၼ်ၼင်ႇပိူၼ်ႈ ၵျႃႇသပတေး ဝၼ်းၽတ်း တီႈ 20 လိူၼ် 12 လပ်း လွႆပႅတ်ႇ တင်းမူတ်းတင်းသဵင်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ပေႃႈမၢၵ်ႇၶွၼ်ႇမၢၵ်ႇႁၢၼ် မႄႈမၢၵ်ႇၶွၼ်ႇမၢၵ်ႇႁၢၼ် ယၢၵ်ႈတူၺ်းငဝ်းပႃး ပီႈၼွင်ႉႁဝ်းၶႃႈ ဝၢႆႇၼႃႈၵႂႃႇတၢင်းတူၵ်းၼေႃႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် မီးၸၢၼ်းႁိူၼ်း ဢၢပ်ႇတီႈၸၢၼ်းႁိူၼ်း ၶႅမ်ႉၼႃႇၶႃႈ။ မိူၼ်ၼင်ႇပီႈၼွင်ႉၶျႆးပၵၢၼ် မိူင်းၽၢင် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈလဵဝ်ၶႃႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈ ပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ၶႃႈ ပုၵ်ႈၸေႃႇတဵၼ်းမႃးဢေႃႈ တေလႆႈတႆႈဝၼ်းလႂ်ၶႃႈ။ ၶႃႈပဵၼ်လုၵ်ႈဝၼ်းတိတ်ႉဢေႃႈ။ တၼင်းၼူၺ်ႇ ဝၼ်းတိတ်ႉ လုၵ်ႈပုၵ်ႈၸေႃႇတီႈလႂ်မႃးလႃႇလုၵ်ႈ။ ပုၵ်ႈၸေႃႇတီႈဝတ်ႉၽြႃးသိင်မႃးဢေႃႈ။ ဢေႃႈ ဝတ်ႉၽြႃးသိင် ယူႇတၢင်းလႂ်လႃႇၼႆႉ ဝဵင်းၵဵင်းမႆႇၼႆႉ။ ယူႇၼႃႈႁူင်းႁဵၼ်းမွၵ်ႇၶူၵ်ႉၼွႆႉၼႆႉဢေႃႈ။ ဢေႃႈ ၼႃႈႁူင်းႁဵၼ်းမွၵ်ႇၶူၵ်ႉၼွႆႉၼေႃႈ။ ဝႃႈတႆႈဝၼ်းတီႈ 14၊ 14၊ 15 လႆႈ 2 ဝၼ်းၼႆႉၼႃႇ။ 14၊ 15 ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈ။ ဢေႃႈၶႃႈ ၸႃႇတီႈမိူင်းလႂ်လုၵ်ႈ။ ၸႃႇတီႈမိူင်းၵိုင်ၶႃႈ။ ယၢၼ်မႃးႁိုင်ယဝ်ႉၼႄႇ။ မႃးႁိုင်ယဝ်ႉၶႃႈ။ ပုၵ်ႈၸေႃႇတႆႈလၢႆပွၵ်ႈယဝ်ႉလႃႇ ၵေႃႈဝႃႈတိုၵ်ႉလႆႈပုၵ်ႈၸေႃႇ။ တိုၵ်ႉလႆႈပုၵ်ႈၸေႃႇၼႆႉၵူၺ်းၶႃႈ။ ၶတ်းၸႂ်ၵျိူဝ်းၸႃးၼႃႇ ယႃႇပေၶီၸႂ်ပိတ်းၸႂ်ပွတ်းၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၽူဝ်ႁဝ်းဝၼ်းႁႅင်း။ မိူဝ်ႈတႆႈၼၼ်ႉ ႁိုဝ်လၢႆလၢႆၶႃႈၵေႃႈၼႃႇ။ တႅမ်ႈၼႃႇ မႃးၸိုဝ်ႈသဵင် တေဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်း တင်းသွင်လႅမ်ႈ ၸေႈၽိူၵ်ႇၸေႈမၢၼ်ႇၼၼ်ႉ ၵွၵ်းဢွၵ်ႇပႅတ်ႈ တႅမ်ႈသႂ်ႇတီႈၼိူဝ်ႉတဵၼ်းၼေႃႈ။ ဢေႃႈ။ တႅမ်ႈတၢင်းပၢႆၵႂႃႇတၢင်းငဝ်ႈ တင်းသွင်လႅမ်ႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈၼႃႇ။ ဢေႃႈၶႃႈ။ သူးတွင်းတိူမ်ႇႁူမ်ႈႁွမ်းပွင်ၵၼ် တင်းၽူဝ်တင်းမေးၼေႃႈ။ ဢေႃႈၶႃႈ။ ဝၼ်းထီႉ 14 လႄႈ ဝၼ်းထီႉ 15 ၶႃႈၵေႃႈၼႃႇ။ 14 လႄႈ 15 လုၵ်ႈ။ ဢေႃႈ။ ဢၼ်ၽူဝ်ၶႃႈၼၼ်ႉ ပဵၼ်ဝၼ်းသုၵ်းဢေႃႈ။ ဝၼ်းသုၵ်းၼၼ်ႉ တေလႆႈတႆႈဝၼ်းလႂ်ၶႃႈ။ တၼ်းၼႃႇ တႆႈပွင်ၵၼ်ၼၼ်ႉၼႃႇ တႆႈဝၼ်းထီႉ 14 ၼၼ်ႉလႄႈလုၵ်ႈ မၼ်းတေပဵၼ်ၽွၼ်းလီ တင်းၽူဝ်တင်းမေးၼေႃႈ။ ဢေႃႈ။ 9 ၶမ်ႈၼၼ်ႉၼႃႇ လိူၼ် 12 လွင်ႈ 9 ၶမ်ႈၼၼ်ႉၼေႃႈ။ ဢေႃႈၶႃႈ။ ၼင်ႇႁိုဝ်တေမႅတ်ႉတႃႇယူႇလူၺ်ႈၵၼ်။ ၽူဝ်ႁဝ်းၼႆႉ ယႃႇပေဢဝ်ငိုၼ်းဝႆႉၸွမ်းတူဝ်ၼမ်ၼႃႇ။ ဢေႃႈ ဢေႃႈၶႃႈ။ ဢဝ်မွၵ်ႈမၼ်းပေႃးၸၢႆႇ မၼ်းတေၵႂႃႇတီႈၼၼ်ႈတီႈၼႆႈ မွၵ်ႈမၼ်းပေႃးၸႂ်ႉၸၢႆႇၵၼ်ၼၼ်ႉၵူၺ်းၼႃႇ။ ဢေႃႈၶႃႈ။ ယိၼ်းလီၸူမ်းၸွမ်း ႁၵ်ႉၵၼ် မႅတ်ႉတႃႇယူႇလူၺ်ႈၵၼ်ၼႃႇ။ ဢေႃႈၶႃႈ။ မႂ်ႇသုင်။ သႃႇထု သႃႇထုၶႃႈ။ ၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸရေးၶႃႈ။ ဝႃႈႁိုဝ်ၶႃႈဢေႃႈ။ ၶႃႈ ႁဝ်းၶႂ်ႈထၢမ်ပေႃႈၸရေးဝႃႈ တေၶုတ်းႁွင်ႈသူမ်ႈၼႆႉ တေၶုတ်းဝၼ်းလႂ်လီၶႃႈ။ မႄႈလဵင်ႉတၢင်းလႂ်လႃႇၼႆႉ။ တၢင်းပုင်ႇယဵင်းဢေႃႈ။ ဢူဝ်ႈ ပုင်ႇယဵင်း ပိူၼ်ႈႁဵတ်းႁိူၼ်းၵၼ်တၢင်းၼႆႉၼေႃႈ။ ဢၼ်ႁဵတ်းသူၼ်ဝႆႉၶႃႈ။ လႆႈ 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 ဝၼ်းထီႉ 14 ၶႅမ်ႉၼႃႇလုၵ်ႈ။ ဢေႃႈ ဝၼ်းထီႉ 14 ၶႃႈၼေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 14 ၼႃႇ။ ဢေႃႈၶႃႈ။ ၵေႃႈ ပုၵ်ႈၸေႃႇတဵၼ်းၵၼ်တီႈလႂ်လႃႇ ပုင်ႇယဵင်းၼႃႇ။ ဝတ်ႉၽြႃးသိင်ႁဝ်း။ ဢေႃႈ ဝတ်ႉၽြႃးသိင် ပုၵ်ႈၸေႃႇတႆႈမႃးႁိုင်ယဝ်ႉၼႄႇ။ ႁိုင်ယဝ်ႉၶႃႈ လႆႈပီပၢႆယဝ်ႉၶႃႈ။ ယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း မီးၸူၵ်ႈမီးလၢပ်ႈၵၼ်ၼႃႇ။ ဢေႃႈၶႃႈ။ မႂ်ႇသုင်ၶႃႈ။ ယိၼ်းလီၶႃႈ ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ ဢၼ်ၼႆႉၵေႃႈ ၼၢင်းသူးထႅင်ႈၶႃႈ။ ဝႃႈႁိုဝ်ၶႃႈလႃႇ။ ပေႃးတေတႅင်ႇငၢၼ်း လိူၼ် 12 ၼႆႉ ဝၼ်းလႂ်လီၶႃႈ မီးဝၼ်းမၼ်းၵေႃႈ။ လႆႈၶႃႈ ဝၼ်းထီႉ 15 ၼႆႉ ၶႅမ်ႉၶႃႈ 15၊ 16 ၼေႃႈ။ ဢေႃႈ 15၊ 16။ 15၊ 16 လိူၼ် 12 လွင်ႈၼႆႉၼႃႇ။ ဢေႃႈ ဢေႃႈ ဢေႃႈ။ မိူဝ်ႈလဵဝ် ယူႇတၢင်းလႂ်ၶႃႈလႃႇ ယူႇတီႈၵဝ်ႇၼႃႇၵေႃႈ ယူႇတၢင်းလႂ်။ ဢေႃႈ မႃးယူႇဝဵင်းၾၢင်ၼႆႉၶိုၼ်းၼေႃႈၶႃႈ။ ယၢမ်းယူႇမိူင်းၾၢင်ၼႆႉၼေႃႈ။ ဢေႃႈ ယူႇဝဵင်းၾၢင်ၼႆႉၶိုၼ်းၼေႃႈ။ တဵၼ်းၵေႃႈ ဢဝ်မႃးပဵၼ်ႁူၵ်းၶျုတ်ႉ ၵေႃႈဢဝ်တီႈၼမ်ႉမေႃႇၸဝ်ႈဝႃး။ ပုၵ်ႈၸေႃႇတႆႈမႃးႁိုင်ယဝ်ႉၼႄႇ။ ၵႂႃႇဢဝ်တလွတ်ႇဢဝ်ဝႃႈ ဢဝ်သေသေဢဝ်ဝႃႈ။ လၢႆလၢႆပီယဝ်ႉလႃႇ။ ဢေႃႈ လၢႆပီတႄႉ ဢမ်ႇႁူႉဢႃႈ ယူႇလမ်းပုၼ်းၵေႃႈ ပုၵ်ႈၸေႃႇတိၵ်းတိၵ်း။ ပဵၼ်ၼင်ႇ ပဵၼ်ၼင်ႇ လႆႈၵူဝ်းၵႆႇတႆႈၼႃႇ ၼင်ႇႁိုဝ်တေယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း တေတူဝ်ႈတွၼ်းၵႂႃႇၼႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ပုၼ်ႈၼႆႉၵေႃႈ လိူၼ် 12 လွင်ႈ 15၊ 16၊ 15၊ 16။ 16။ ဢေႃႈၶႃႈ ဢေႃႈၶႃႈ ယိၼ်းလီၼႃႇ မႂ်ႇသုင်။ ဢေႃႈ မႂ်ႇသုင်ၶႃႈ ၸူမ်းၶႃႈ။ ၶႃႈ။ ၶိင်ႇမိူဝ်ႈမူၺ်ၽွင်ႁူင်းတူၵ်းမႃး ပီႈတင်းၼွင်ႉ လႆႈၸူဝ်ႈမူၼ်ႈသိူဝ်းမႃးဝၼ်းၼၼ်ႉ ဢမ်ႇၸၢင်ႈလိုမ်း ၵႂႃႇတီႈလႂ်ၵေႃႈ ၸုင်မိုဝ်းၵၼ် ပီႈၸၢႆးဢိူၺ်း ဝူၼ်ႉတေႃႇၶွပ်ႈၶိုၼ်းဝၼ်းႁၵ်ႉၵၼ် မွၵ်ႇၵွၼ်ႇၵေႃႈ ပီႈမႃးယဝ်ႉ ဢမ်ႇႁၼ်ပီႈ ပီႈၸၢႆးၼႆႉ ဢမ်ႇၸၢင်ႈမူၼ်ႈသိူဝ်း ပီႈၸၢႆးဢိူၺ်း ပၢႆႈၵႂႃႇၵႆၼၢင်းၼွင်ႉယဝ်ႉႁိုဝ် ယႃႇပေပၢႆႈ ပွၵ်ႈၶိုၼ်းမႃးၸူးဢွင်ႇၵဝ်ႇလူး ၸၢႆးဢိူၺ်း တူၼ်ႈမွၵ်ႇၵွၼ်ႇတႆး မွင်းပႂ်ႉၸႂ်ယူႇဢိူဝ်ႈ။ ၶိင်ႇမိူဝ်ႈဝၼ်း ပီႈၸၢႆးႁဝ်း ပိၼ်ႇမွင်ပွၼ်ပၼ် ၶႂ်ႈၼၢင်းၼၼ်ႉ ၼွင်ႉဢမ်ႇၸၢင်ႈလိုမ်း ဝၼ်းႁၵ်ႉၵၼ် ၼမ်ႉတႃယမ်ယွတ်ႈ ၶွပ်ႈပီႈႁဝ်း သူလႄႈႁဝ်း လုၵ်ႈၽူႈတႆး လႆႈၵႂႃႇမူၼ်ႈသိူဝ်း တီႈၼႂ်းပွႆးၼွင်ႉ ဢမ်ႇၸၢင်ႈလိုမ်း ပွႆးဝၼ်းတႆး လိူဝ်သေၸၢႆးၼႆႉ ၼွင်ႉဢမ်ႇၸၢင်ႈၸွမ်းၽႂ် ၸၢႆးဢိူၺ်း တူၼ်ႈမွၵ်ႇၵွၼ်ႇတႆး မွင်းပႂ်ႉၸႂ်ယူႇဢိူဝ်ႈ။ မွၵ်ႇၵွၼ်ႇၵီႈ ၶိင်ႇမိူဝ်ႈမူၺ်ၽွင်ႁူင်းတူၵ်းမႃး ပီႈတင်းၼွင်ႉ လႆႈၸူဝ်ႈမူၼ်ႈသိူဝ်းမႃးဝၼ်းၼၼ်ႉ ဢမ်ႇၸၢင်ႈလိုမ်း ၵႂႃႇတီႈလႂ်ၵေႃႈ ၸုင်မိုဝ်းၵၼ် ပီႈၸၢႆးဢိူၺ်း ဝူၼ်ႉတေႃႇၶွပ်ႈၶိုၼ်းဝၼ်းႁၵ်ႉၵၼ် မွၵ်ႇၵွၼ်ႇၵေႃႈ ပီႈမႃးယဝ်ႉ ဢမ်ႇႁၼ်ပီႈ ပီႈၸၢႆးၼႆႉ ဢမ်ႇၸၢင်ႈမူၼ်ႈသိူဝ်း ပီႈၸၢႆးဢိူၺ်း ပၢႆႈၵႂႃႇၵႆၼၢင်းၼွင်ႉယဝ်ႉႁိုဝ် ယႃႇပေပၢႆႈ ပွၵ်ႈၶိုၼ်းမႃးၸူးဢွင်ႇၵဝ်ႇလူး ၸၢႆးဢိူၺ်း တူၼ်ႈမွၵ်ႇၵွၼ်ႇတႆး မွင်းပႂ်ႉၸႂ်ယူႇဢိူဝ်ႈ။ ၶိင်ႇမိူဝ်ႈဝၼ်း ပီႈၸၢႆးႁဝ်း ပိၼ်ႇမွၵ်ႇၵွၼ်ႇပၼ် ႁႂ်ႈၼၢင်းၼၼ်ႉ ၼွင်ႉဢမ်ႇၸၢင်ႈလိုမ်း ဝၼ်းႁၵ်ႉၵၼ် ၼမ်ႉတႃယမ်ယွတ်ႈ ၶွပ်ႈပီႈႁဝ်း သူလႄႈႁဝ်း လုၵ်ႈၽူႈတႆး လႆႈၵႂႃႇမူၼ်ႈသိူဝ်း တီႈၼႂ်းပွႆးၼွင်ႉ ဢမ်ႇၸၢင်ႈလိုမ်း ပွႆးဝၼ်းတႆး လိူဝ်သေၸၢႆးၼႆႉ ၼွင်ႉဢမ်ႇၸၢင်ႈၸွမ်းၽႂ် ၸၢႆးဢိူၺ်း တူၼ်ႈမွၵ်ႇၵွၼ်ႇတႆး မွင်းပႂ်ႉၸႂ်ယူႇဢိူဝ်ႈ ၸၢႆးဢိူၺ်း တူၼ်ႈမွၵ်ႇၵွၼ်ႇတႆး မွင်းပႂ်ႉၸႂ်ယူႇဢိူဝ်ႈ ၸၢႆးဢိူၺ်း တူၼ်ႈမွၵ်ႇၵွၼ်ႇတႆး မွင်းပႂ်ႉၸႂ်ယူႇဢိူဝ်ႈ ၸၢႆးဢိူၺ်း တူၼ်ႈမွၵ်ႇၵွၼ်ႇတႆး မွင်းပႂ်ႉၸႂ်ယူႇ ဢိူဝ်ႈ မွၵ်ႇၵွၼ်ႇတႆး ၼမ်ႉၵႂၢမ်းၶွင်မွၵ်ႇၸၢမ်ၶမ်း ပဵၼ်ၶမ်းတီႈမီးၵႃႈမီးၶၼ် လႆႈယူႇၸမ်ၽူႈပဵၼ်ဢမတ တၢင်းတႅမ်ႈတၢင်းႁွင်ႉ ပီႈၸေးဢယေးယႂ်ႇ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃႈပၢင် ၵမ်ႈၵေႃႇ ဢႃႇၵူႇမႃႇ ပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႈထူဝ်ႇ ၽူးႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႉၸေႃႇလႆႈတီႈၼၼ်ႈၶႃႈ။ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈၵေႃႈယဝ်ႉ၊ ၸိူဝ်းၸႃႉတေတႆႈဝၼ်းၶွပ်ႈၶူပ်ႇဝၼ်းၵိူတ်ႇ လုၵ်ႈလၢင်းလုၵ်ႈလၢၼ် မီးလွင်ႈၶေႉလွင်ႈၶဵင်ႇၵေႃႈယဝ်ႉ၊ ဢဵတ်းဢၼ်တီႈတေတႆႈပႅတ်ႈ ၼႂ်းဝၼ်းလိူၼ် 12 လပ်း လႅၵ်ႈလၢႆႈသၵ်ႉၵရဵတ်ႈ ပီတႆးၵေႃႈယဝ်ႉ ပီမႂ်ႇတႆးၵေႃႈယဝ်ႉၼေႃႈ။ ၸိူဝ်းၸႃႉယူႇယၢၼ်ၵႆၼႅတ်ႈႁၢင်ႈႁႅၼ်းၶႃႈ။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ် သၢမ်ပူး သႅၼ်ႁႆမႁႃထၢတ်ႈၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉ ၽႂ်ဢိတ်းၼိုင်ႈၼေႃႈ လႆႈၶိုၼ်ႈႁူၺ်ႈၶိုၼ်ႈလွႆ ၽိူဝ်ႇၽိူဝ်ႇ လုၵ်ႈဢွၼ်ႇတေလႆႈမိူဝ်းသူင်ႇပၼ်ၶႃႈ။ ပုၵ်ႉၸေႃႇတီႈသၼ်ယွမ် သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်းႁႅင်ဢေႃႈ ပုၵ်ႉၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈ။ ၵူၺ်းၼႃႇဝႃႈ သႅင်ႇပိူၼ်ႈႁိူၼ်းပိူၼ်ႈ ပိူၼ်ႈယႃႉၸူဝ်ႈၵႅပ်ႉၸူဝ်ႈၵမ်း ပိူၼ်ႈတေပူၵ်းမႂ်ႇၼေႃႈ ပိူၼ်ႈပူၵ်းမႂ်ႇၽွင်းယၢမ်း 3-4 လိူၼ် 4-5 လိူၼ်ၼႆႉၵေႃႈ ပိူၼ်ႈၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်းၼၼ်ႉၼေႃႈ။ ၵႂၢမ်းၺႃးၵေႃႈ တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆး ၼွင်ႉၼၢင်းပေႇ ၶၢႆႉၵႂႃႇယူႇတၢင်းလႂ်ၶႃႈၼႃႇ ယူႇသိုဝ်ႈၵၼ်တင်းတီႈၵဝ်ႇၼၼ်ႉၼႃႇ ၵူၺ်းၼႃႇ ယူႇၽၢႆႇၵၼ်ၵေႃႉသဵၼ်ႈတၢင်းၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ မိူဝ်းၽုၵ်ႈ တေၵႂႃႇပုၵ်ႉၸေႃႇ ၸွင်ႇပိူၼ်ႈပိၵ်ႉသႅင်ႇ ဝၼ်းသိၼ်ဝၼ်းၽြႃး ဢမ်ႇပိၵ်ႉၶႃႈ ပီႈၼွင်ႉႁဝ်းၶႃႈ။ ဝဵင်းလမ်းပၢင်း တီႈသႅင်ႇမီးပႃႇမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႉ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်း ႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းပွၵ်ႈတႃႁူး ဝၼ်းပုတ်ႉ ပိူၼ်ႈတေလႆႈၽႄပဵၼ်သွင်ၶိင်ႇၶႃႈ။ ပေႃးၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ပိူၼ်ႈႁွင်ႉဝႃႈ ပွၵ်ႈတႃႁူး ၵၢင်ၶိုၼ်းယႃႇႁူႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ် သိုဝ်ႉႁူပ်ႉထူပ်းၺႃး ဝၼ်းပွၵ်ႈတႃႁူး ၵၢင်ၶိုၼ်းၼႆႉ ၺႃးဝၼ်းၸၼေႇ ဝၼ်းသဝ် လႆႈလီၼႃႇ။ ပိူၼ်ႈလႄႇၵၼ် သိုဝ်ႉႁူပ်ႉထူပ်းၺႃး ဝၼ်းပွၵ်ႈတႃႁူး ၵၢင်ဝၼ်း ပေႃးႁဝ်းႁူႉဝႃႈ ႁဝ်းပဵၼ်ၵူၼ်းယႃႇႁူႉ ပွၵ်ႈတႃႁူး ၵၢင်ၶိုၼ်း ပွၵ်ႈတႃႁူး ၵၢင်ဝၼ်း ၵိူတ်ႇဝၼ်းပွၵ်ႈတႃႁူး ဝၼ်းပုတ်ႉၼၼ်ႉၼေႃႈ ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ မိူဝ်ႈၽႃႉပၢင်ႇမိူင်းလႅင်း မိူင်းပႆႇလပ်းသိင်ႇ လႅတ်ႇတိုဝ်ႉႁိူဝ်ႈယူႇၼႆႉ ပိူၼ်ႈႁွင်ႉဝႃႈ ပွၵ်ႈတႃႁူး ၵၢင်ဝၼ်း။ ပိူၼ်ႈၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ် သိုဝ်ႉႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ် ဢမ်ႇလႄႇၵၼ် ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတႃႁူး ၵၢင်ၶိုၼ်းယႃႇႁူႉ ပွၵ်ႈတႃႁူးလႄႈ ပွၵ်ႈတႃႁူးၶိုၼ်း ပဵၼ်ယၢၼ်သူႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၵေႃႈ ပီႈၼွင်ႉမိူင်းပူး မိူင်းပေႉ မိူင်းၵူဝ်း မိူင်းလဵၼ်းၼေႃႈ မႃးပုၵ်ႉၸေႃႇတၢင်းလၢၼ်ႇသွင် မႃးတၢင်းလၢၼ်ႇၼိုင်ႈၵေႃႈ ၵႂႃႇတၢင်းလၢၼ်ႇသွင် မီးႁႂ်ႈပုၵ်ႉၸေႃႇၵူႈၵၢႆႇတီႈလဵဝ်ၵူၺ်း တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇတီႈလဵၼ်ႇႁႃႈၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်းၶၢႆပဵတ်ႉ ၶၢႆပဵတ်ႉၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇသၢမ်ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ဢေႃႈ။ ၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်ႁဝ်းၶႃႈ သုတ်းၶၢႆႉၵႂႃႇထႅင်ႈဢိတ်းၼိုင်ႈၼေႃႈ။ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႉၸေႃႇ ၵူႈမိူဝ်ႈၵူႈပွၵ်ႈယဝ်ႉ ပူၼ်ႉတီႈၼၼ်ႈၵႂႃႇထႅင်ႈဢိတ်းလဵဝ် မိူဝ်ႈၵူႈပွၵ်ႈ လၢၼ်ႉၶႃႉၶျုမ်းၶျူၼ်း ဝတ်ႉလွင်ႈၶုၼ်ႇ ယူႇၽၢႆႇသၢႆႉမိုဝ်းႁဝ်းၶႃႈ။ မိူဝ်ႈလဵဝ် ပူၼ်ႉတီႈၼၼ်ႈၵႂႃႇထႅင်ႈဢိတ်းလဵဝ် တေၵႂႃႇၺႃးတူႈတိူၵ်ႈ တီႈပိူၼ်ႈၼဵၵ်းဢဝ်ငိုၼ်းၼၼ်ႉ ပၢၼ်ႇငိုၼ်းၼၼ်ႉၼေႃႈ။ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း ၸိုဝ်ႈသႅင်ႇ ၸိုဝ်ႈလၢၼ်ႉပိူၼ်ႈဝႃႈ လၢၼ်ႉၾၢႆႉတွင်း ပီႈၼွင်ႉႁဝ်းၶႃႈ မႂ်ႇတွင်းၼႃႇ။ ၵႂႃႇပုၵ်ႉၸေႃႇ တီႈပိူၼ်ႈၶၢႆၶူဝ်းလဵင်း ယူႇၽၢႆႇၶႂႃမိုဝ်းၶႃႈ။ ပူၼ်ႉတီႈၵဝ်ႇၼၼ်ႉ ၵႂႃႇထႅင်ႈဢိတ်းလဵဝ် ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈၼၼ်ႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇၶႃႈ။ ၸိူဝ်းၸႃႉတေၶၢႆႉတီႈယူႇတီႈၵိၼ် ၸမ်ၸမ်ၼႆႉ မီးၵျႃႉသပတေး ဝၼ်းၽတ်းတီႈ 13 ၸၼေႇ ဝၼ်းသဝ်တီႈ 15 တၼင်းၼူၺ်ႇ ဝၼ်းတိတ်ႉတီႈ 16 ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ၶၢႆႉတီႈယူႇတီႈၵိၼ်ၶႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း လဵင်ႉလႆႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 14 ၸၼေႇ ဝၼ်းသဝ်တီႈ 15 တၼင်းၼူၺ်ႇ ဝၼ်းတိတ်ႉတီႈ 16 ၶႅမ်ႉလီၼႃႇၶႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇလႆႈတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႉၸေႃႇလႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈ ယွၼ်း ဢေႃႈ ၶေႃပိုၵ်းသႃၼွႆႉၶႃႈ။ ဢၼ်ဝၼ်းလီ ဝၼ်းထွတ်ႈဝၼ်းထုၼ်း ပဵၼ်ဝၼ်းလႂ်ၶႃႈ။ မႄႈလဵင်ႉတေႁဵတ်းသင်ၶႃႈလႃႇ။ တေပူၵ်းႁိူၼ်းဢေႃႈ။ တေပူၵ်းႁိူၼ်း။ ပေႃႈလဵင်ႉႁဝ်း ၵိူတ်ႇဝၼ်းဢီႈသင်။ ပေႃႈလဵင်ႉၼႆႉ မၼ်းႁူႉလုၵ်ႈဝၼ်းၶႃႈ။ မၼ်းပဵၼ်ၵူၼ်းၶႄႇဢေႃႈ ပေႃႈ။ ပေႃးတီႈမၼ်း ၶဝ်ၸမ်လုၵ်ႈဝၼ်း ၶဝ်ဢမ်ႇလႆႈၶႃႈဝႃႈ။ ၶဝ်ၵိူတ်ႇတႄႉ ၶဝ်ဢႃႇယုတႄႉလႆႈ 40 44 ဢေႃႈ။ မႄႈလဵင်ႉႁဝ်း လုၵ်ႈၵိူတ်ႇဝၼ်းသင်လႃႇ။ ဝၼ်းသုၵ်းၶႃႈ။ ဝၼ်းသုၵ်း ဝၼ်းတီႈ 14 ၼႆႉ ၸွင်ႇတၼ်းႁိုဝ်။ မိူဝ်ႈၼႆႉ ဝၼ်းထီႉၵႃႈႁိုဝ်ၶႃႈၼႆႉ။ မိူဝ်ႈၼႆႉ ၶႃႈ ၸွင်ႇ မိူဝ်ႈၼႆႉ 12။ ဢေႃႈ ဢႃႇၸႃႇ ၵႃႈတွင်းယူႇၶႃႈယဝ်ႉ။ ဢေႃႈ ၸမ်ဢွၼ်လႆႈယူႇၶႃႈယဝ်ႉ။ ဝၼ်းထီႉ 14 ၶႅမ်ႉၼႃႇလုၵ်ႈၼႃႇ။ 14 ၼႆႉၵၼ်တေႃႈၶႃႈ။ ပေႃႈၸေးလေး မၼ်းပဵၼ်ဝၼ်းဢီႈသင်ၶႃႈၼႃႇ။ ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 14 ပုၵ်းႁိူၼ်းၶႅမ်ႉၼႃႇၼေႃႈ။ တေလႆႈသုၶၶျၢမ်းသႃႇ မီးတၢင်းမူၼ်ႈတၢင်းပျေႃႇၼေႃႈ။ ဢေႃႈ။ ပုၵ်းတၢင်းလႂ်ၶႃႈလႃႇ။ တၢင်းမိူင်းငၢႆးၼႆႉဢေႃႈ။ ဢေႃႈ တၢင်းမိူင်းငၢႆး။ ပီႈၼွင်ႉမိူင်းငၢႆးၼႆႉ ၸႃႇတိမိူင်းလႂ်ၼႆႉ။ ၸႃႇတိပၢင်လူင်ဢေႃႈပေႃႈ။ ဢေႃႈ ပၢင်လူင်။ မိူဝ်ႈလဵဝ် ပုၵ်းၸွတ်ႇတဵၼ်းတီႈလႂ်လႃႇ မိူင်းငၢႆး။ ဢၢႆႈတီႈ မႄႈၼၢၼ်ႉ တီႈ ဢၢႆႈလုၵ်ႉ ပုၵ်းၸွတ်ႇမႃးတီႈတၢင်းမႄႈမႃးလၢႆးဢေႃႈ။ ထွပ်ႇ ဢေႃႈ ဢီႈသင်ၵေႃႈ ထွပ်ႇပႃႇပိူဝ်ႇ ဢီႈၵၼ်ၼၼ်ႉၶႃႈ။ ဢေႃႈ ၶႃႈ ၶႃႈၵေႃႈ ဢမ်ႇမေႃဢၢၼ်ႇၼင်သိုဝ်ဢေႃႈ ပေႃႈၸေးလေး။ ပဵၼ်ႁၢင်ႈ ပဵၼ်ႁၢင်ႈၶႃႈၼႃႇ။ ဢေႃႈၶႃႈ။ ပုၵ်းၼႂ်းၵႄႈၵၢင် တေဢဝ် 9 မူင်းၵႂႃႇႁႃၵၢင်ဝၼ်းတဵင်ႈၼႆႉၼႃႇ။ ဢေႃႈ 9 မူင်း တေႃႇထိုင်ၵၢင်ဝၼ်းတဵင်ႈၼႆၶႃႈၼေႃႈ။ 9 မူင်း 19 မိၼိတ်ႉၼႆႉ 9 မူင်း 9 မိၼိတ်ႉၼႆႉ ၸိူင်ႉၼႆ ၶႅမ်ႉၼႃႇၼႃႇ။ ဢေႃႈၶႃႈ ပေႃႈၸေးလေးၶႃႈ။ ပုၵ်းႁႂ်ႈယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်းၵၼ်ၼႃႇ။ သႃႇထုၶႃႈ သႃႇထု။ ၸဵၼ်ႈၵၼ် ပေႃႈၸေးလႄႈ သႃႇထုၶႃႈ။ ၶႃႈ မႂ်ႇသုင် ယိၼ်းလီ ပေႃးမီးသင်ၵေႃႈ ထူဝ်းႁႃဢဝ်ၼေႃႈ။ သႃႇထုၶႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီလုၵ်ႈ။ ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈၶႃႈ ၶႂ်ႈထၢမ်ဝႃႈ ပေႃးၵူၼ်းဝၼ်းၽတ်းၼႆႉ တၢႆဝၼ်းလႂ်လီၶႃႈၼၼ်ႉၼေႃႈ ပေႃႈၸေးလေး။ ၵျႃႇသပတေး ဝၼ်းၽတ်း တေတၢႆဝၼ်းထီႉ 13 ၵေႃႈလႆႈလီၶႃႈ 13 14 ၼေႃႈ။ ဢေႃႈ ဢေႃႈ။ ပုၵ်ႉၸွတ်ႇတီႈလႂ်မႃးၶႃႈလႃႇ။ တီႈၸၢင်ႉသွင်တူဝ် တီႈသၢမ်သမ်ရဵတ်းၼၼ်ႉၼႆႉ။ ပီႈၼွင်ႉမႄႈသူၺ်ၼေႃႈ။ ဢေႃႈ ဢေႃႈ ဢေႃႈ။ မိူဝ်ႈဝၼ်းထီႉ 7 ၶႃႈ ပုၵ်ႉၸွတ်ႇမႃးႁႃထုၵ်ႇ။ တၢႆဝၼ်းပီႈဢၢႆႈႁဝ်းၶႃႈၼႆႉ ပီႈဢၢႆႈႁဝ်းၶႃႈ ၵူၼ်းယူႇၸွမ်းၵၼ်ၼႆႉ ႁၢင်ႈပိူၼ်ႈဢႅပ်ႇၶႆႇၸင်းမၼ်းဝႆႉၶႃႈ ဝႃႈၼႆၶႃႈ။ ဢသၢၵ်ႈမၼ်းၵႃႈႁိုဝ်လႃႇ ပီႈဢၢႆႈႁဝ်း။ 50 ပၢႆၵၼ်ႁိုဝ် ဢမ်ႇႁူႉၶႃႈ။ ၸွင်ႇမၼ်းဝႆႈၽြႃးႁိုဝ် ၸွင်ႇမၼ်းမေႃဝႆႈၽြႃး။ ဢမ်ႇႁူႉၶႃႈၵူၺ်း။ ထၢမ်မၼ်း ထၢမ်မၼ်းပႃး ပေႃးမၼ်းၶတ်းၸႂ်ၵျိူဝ်းၸႃးဝႆႈၽြႃးပႃးၼႆ မိူဝ်းၼႃႈမၼ်းတေလီထူၼ်ႈၼၼ်ႉၼႃႇ ၼႆၼႃႇ။ ဢေႃႈ ဢေႃႈ။ မၼ်းတေပဵၼ်ပုၼ်ႈၽွၼ်းလီဝႆႈၽြႃး ယဝ်ႉၵေႃႈထႅင်ႈမဵဝ်းၼိုင်ႈ ပေႃးမၼ်းမေႃလွတ်ႈ ၸွင်ႇမၼ်းမေႃလိၵ်ႈႁိုဝ်။ မေႃဢေႃႈ။ ပေႃးမၼ်းမေႃလိၵ်ႈ ႁႂ်ႈမၼ်းလွတ်ႈသုၵ်ႈၼၼ်ႉၼႃႇ ၵရၼီယမႅတ်ႉတႃႇသုၵ်ႈၼၼ်ႉၼႃႇ။ ဢေႃႈ ဢေႃႈ။ ပေႃးမၼ်းပွင်ႇၸႂ် ႁႂ်ႈမၼ်းထူဝ်းမႃး။ မၼ်းယူႇတၢင်းလႂ်လႃႇ ပီႈဢၢႆႈႁဝ်း။ ပီႈဢၢႆႈႁဝ်းၵေႃႈ ယူႇၸွမ်းၵၼ်ၼႆၵၼ်ၼႆၶႃႈ။ မၼ်းႁၢမ်ႈ မၼ်းပေႃးလႅတ်းတႄႉတႄႉၶႃႈၼႆႉ။ ဢမ်ႇပဵၼ်သင် တေလႅတ်းတေထိူင်း ဢမ်ႇပဵၼ်သင် တေႃႈႁႂ်ႈမၼ်းၵႅမ်ႇမႃႇၶတ်းၸႂ်လႃႈ ဢေႃႈ လွင်ႈၼႆႉၼႃႇ။ ဢေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်း ၵူၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပိူၼ်ႈတေမႅတ်ႉတႃႇဢီးလူတေႃႇၵၼ် ယူႇလူၺ်ႈၵၼ်လႆႈၼေႃႈ။ ဢေႃႈ ဢေႃႈ။ ႁႂ်ႈၵူဝ်းၵႆႇတႆႈ တႆႈပၼ်မၼ်းႁဵၼ်းၼႃႇ မၼ်းပဵၼ်ၵူၼ်းၵျႃႇတေၼေႃႈ။ ဢေႃႈ ဢေႃႈ ဢေႃႈ။ ၵဝ်ဝႃႈ ႁႂ်ႈမၼ်းဝႆႈ ႁႂ်ႈမၼ်းပဵၼ်ၵူၼ်းၸပ်း ႁႂ်ႈမၼ်းပဵၼ်ၵေႃႉဝႆႈၵေႃႈ သမ်ႉၶႅၼ်းလီၼႃႇ။ ဢေႃႈ ဢေႃႈ။ ယိၼ်းလီ ႁဵတ်းပၼ်ၶႃႈ မႂ်ႇသုင်ၶႃႈ။ ဢေႃႈ ဢေႃႈ မႂ်ႇသုင်ၶႃႈ ၸူမ်းၶႃႈ။ ယုမ်ႇယမ်ၵၼ်လႄႈ မၼ်ႈၵႂၢမ်းဝႆႉၼႂ်းၸႂ် ယူႇလႂ်ၵေႃႈ ပေႉလိုမ်းၼႃႇ ပႂ်ႉထႃႈထိုင်ဝၼ်းၸၢႆးၶိုၼ်းမႃးၸူးသူ တႃႇသွင်ၵူၼ်းႁဝ်း ၸၢႆးမႂ်းၶတ်းၸႂ်ယူႇ လွမ်လွမ်ၸႂ်လဵၵ်ႉဝႆႉဢိူဝ်ႈ ယူႇၵႆၼွင်ႉမႃး တူၵ်းၽၢတ်ႇၵေႃႈ ႁိုဝ်လိုမ်းလင် ၶႂ်ႈႁၼ်ၵိၼ်တီႈယဝ်ႉ ၼွင်ႉၼၢင်းမီးၸိူင်ႉႁိုဝ် ၸႂ်ထိုင်ၼႃႈၵေႃႈ ပႆၸၢင်ႈမိူဝ်းႁၼ် ပၼ်တၢင်းႁၵ်ႉထိုင် ၵူႈမိူဝ်ႈၵူႈယၢမ်း။ ယႃႇပေၼႅင်ႇၸႂ် ၵွပ်ႈၸၢႆးၼႃႈၼွင်ႉဢိူၺ်း မၢၵ်ႇႁူဝ်ၸႂ်ပၼ်ၼၢင်းဝႆႉ ၼွင်ႉၵေႃႉလဵဝ်ၵူၺ်း မီးၼႂ်းဢူၵ်းၼႂ်းၸႂ် ယႂ်ႇၼမ်ႁၵ်ႉၵိုမ်းမႃးၵေႃႈ ၼွင်ႉႁူႉယူႇ မွင်ၸႂ်မွင်ၶေႃးတႄႉ ၽၢတ်ႇယၢၼ်ၵၼ်မႃး ၵေႃႈဢမ်ႇၶီတေမီးႁိုဝ် ယဵၼ်ၸႂ်သီဝႆႉ တေႁဵတ်းၸိူင်ႉႁိုဝ်လႃႇ ၶႂ်ႈလႆႈၼႃႇၵေႃႈ ပႆၸၢင်ႈယွၼ်းဢဝ် ၸႂ်ၸွမ်းႁွႆႈထိုင် ၵူႈၶမ်ႈၵူႈဝၼ်း။ ယုမ်ႇယမ်ၵၼ်လႄႈ မၼ်ႈၵႂၢမ်းဝႆႉၼႂ်းၸႂ် ယူႇလႂ်ၵေႃႈ ပေႉလိုမ်းၼႃႇ ႁဝ်းၸၢႆးမႂ်းၶတ်းၸႂ်ယူႇ တွမ်လွမ်ၸႂ်လဵၵ်ႉဝႆႉ ယူႇၵႆၼွင်ႉမႃး တူဝ်ၽၢတ်ႇၵေႃႈႁိုဝ်လိုၼ်းလင် ၶႂ်ႈႁၼ်ၵိၼ်တႄႉယဝ်ႉ ၼွင်ႉၼၢင်းမီးၸိူင်ႉႁိုဝ် ၸႂ်ထိုင်ၼႃႈၵေႃႈ ပႆႇၸၢင်ႈမိူဝ်းႁၼ် ပၼ်တၢင်းႁၵ်ႉထိုင် ၵူႈမိူဝ်ႈၵူႈယၢမ်း။ ၵႂၢမ်းႁၵ်ႉထိုင်ၼွင်ႉၼၢင်း ပီႈၼွင်ႉႁဝ်းၵႃႈၵၢင်ၸႂ် ၵေႃႉပဵၼ်ၵူၼ်းၸၢႆး ဢဵၼ်ဢၢၼ်းတီႈတေတေႃႇငိုၼ်းၶမ်း တႃႇဝုၼ်ႇပုၼ်ႈၽွၼ်း တႃႇတီႈတေႁႃလဵင်ႉ လုၵ်ႈလၢင်းလုၵ်ႈမေး ၼင်ႇႁိုဝ်ၼႃႈႁိူၼ်းတႃယေး တေလႆႈယူႇပျေႃႇၵိၼ်သႃႇ တေလႆႈယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ပႅၵ်ႉသမ်ႉဝႃႈ မွင်ပွၵ်ႈတူဝ်ယၢၼ် ၸႂ်ဢမ်ႇယၢၼ်သေတႃႉၼႆၵေႃႈ တၢင်းႁၵ်ႉတၢင်းပႅင်း ၽၢၵ်ႇတွၼ်ႈထိုင်ၵၼ်လႆႈ ၵႂၢမ်းႁၵ်ႉထိုင်ၼွင်ႉၼၢင်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းမႂ်ႇ တေၵႂႃႇပုၵ်ႉၸေႃႇတီႈၵျွင်းဝတ်ႉၽြႃးသိင် တေၵႂႃႇႁဵတ်းၵၢၼ်ၵုသူဝ်ႇၸွမ်းပေႃႈၸေးလေး လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ဢေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လႆႈလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႉၸေႃႇတီႈလၢင်းၶိူဝ်းဢေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ်ႈ မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ဢေႃႈ။ ပုၵ်ႉၸေႃႇတီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွင်းမႄးမူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝၢၼ်ႇၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈဢေႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 13 ၼႂ်းလိူၼ်ႁူၺ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 12 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး တေလႆႈၵဵဝ်ႇၸႃးဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ထပ်ႈထႅင်ႈပိၼ်ႇၸသီႇလႁႃႈပႃး ၸွမ်းၵၼ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃး ဢလူဝ်းလူဝ်း ယူႇမိူင်းၵလႃး မိူင်းဢိၼ်ႇတလိယႃးပုၼ်ႉဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႂ်ႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈ တၢင်းတိမ်ႇလီတူၵ်းယူႇၼႂ်းပႃႇထိူၼ်ႇဢေႃႈ။ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ ထႅပ်းမႆႉ ယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈၶႃႈဢေႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇတေႇၼႃႈႁိူၼ်း ၶိူဝ်းတႆးႁဝ်းဢမ်ႇႁဵတ်းယူႇယဝ်ႉ။ ဝၼ်းသိၼ်ဝၼ်းၽြႃး ပႅၵ်ႉသမ်ႉဝႃႈ ႁူပ်ႉထူပ်းၺႃးလိူၼ် 12 သေတႃႉၼႆၵေႃႈ ဝၼ်းသိၼ်ဝၼ်းၽြႃး ပိူၼ်ႈငိူင်ႉဝႄႈယူႇယဝ်ႉၼေႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ်မၢဝ်ႇၵႃး ႁူပ်ႉထူပ်းၺႃးမႁႃႇသရေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈၼၼ်ႉလူး တိုၵ်ႉႁႃတေလႆႈလုၵ်ႈၶူၺ်ႁိုဝ် ပေႃႈၵေႃႉတီႈပဵၼ်ၼၢင်းယိင်း လႆႈလူႉႁၢႆတၢႆပႅတ်ႈ ၸပ်းယေႃးၵႃႇ ပဵၼ်တူၵ်းတၢင်းၶၢၼ်ၸႂ် ၸိူဝ်းၼႆႉလူး မၼ်းပဵၼ်ပုၼ်ႈၽွၼ်းလီ ပိူၼ်ႈလႄႇၵၼ်ဢေႃႈ။ ၽီၵိၼ်ပဵတ်းၶႃႈ မိူဝ်ႈၽုၵ်ႈ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉလီၼႃႇ သိုဝ်ႉသတ်းလဵင်ႉ လႆႈလီၼႃႇ ငိူင်ႉဝႄႈပဵတ်းမဵဝ်းလဵဝ် ၵွပ်ႈပိူဝ်ႈ ၶိင်ႇၼႃႇလီၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 4 သီႇၼႃႈမိူင်း ၶိင်ႇၼႃႇလီၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 10 ၸိုဝ်ႈဝႃႈ ထလိတ်ႉထေႃႇယၢမ်း ယၢမ်းတေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ယၢမ်းပွႆႇၵူႈပွႆႇႁိမ် ၵႂႃႇၶႅမ်ႉၼႃႇ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၵဵဝ်ႇၸႃႉတွင်ႈထၢမ်ပွႆႇၵူႈႁိမ်ယဝ်ႉ ငိုၼ်းၶမ်းၼၼ်ႉ တေဢမ်ႇလႆႈၶိုၼ်းမႃးပဵၼ်ယၢၼ်သူႇ တေဢမ်ႇလႆႈမၢပ်ႇမႂ် တေဢမ်ႇလႆႈၸၼ်ဢဝ်ၵၼ်ၶိုၼ်ႈႁိူၼ်း ပူႇၵႄႇပူႇၵၢင်ႉ ဢမ်ႇလႆႈတၢင်ႇတေႃႇလုမ်းတေႃႇၵၼ် ထလိတ်ႉထေႃႇယၢမ်း ယၢမ်းပွႆႇၵူႈပွႆႇႁိမ် ၸွမ်းတွင်ႈထၢမ် တေပဵၼ်ၽွၼ်းလီ တင်းသွင်ပႃႈသွင်ၽၢႆႇ။ ယုၵ်ႉ ၸိုဝ်ႈဝႃႈ သိၵ်ႉတိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇပွင်ႇဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ႁွင်ႉၶႂၼ်ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ႇ ၶႅမ်ႉၼႃႇၶႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ၵူဝ်ၵႆႇၽႆႇၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈၼႃႈ ၸဝ်ႈတီႈလႆႈၼႃႈ ၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ ႁႂ်ႈလႆႈယူႇလူၺ်ႈတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင် သၼ်ႇတႃႇၵၢင်ၸႂ် တီႈလႆႈယွၼ်းသူးတွင်းထိုင် ပၢတ်ႈထၼႃႇလွင်ႈလႂ် ၵၢင်ၸႂ်ၼၼ်ႉၵေႃႈ ႁႂ်ႈၸဵဝ်းဢွင်ႇ ပွင်ႇဝႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈႁူပ်ႉထူပ်းထိုၵ်ႇၺႃး သၼ်ႇတြႃးမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈသေလႄႈ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ လႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈလႆႈႁိူဝ်ႈႁိူင်းပိူင်းသႂ်ၵႂႃႇ တေႃႇပေႃးထိုင် 5000 ပီမိူင်း တၢင်းမိူၵ်ႈတၢင်းလိူင်းၵေႃႈ ႁႂ်ႈယၢၼ် တၢင်းၽၢၼ်ၵေႃႈ ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီၵေႃႈ ႁႂ်ႈၶွႆႈၸွႆႈ ႁႂ်ႈပီႈၼွင်ႉတႆး လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ လိူဝ်ၵဵပ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။